မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈၼေႃႈ။ တွၼ်ႈၼိုင်ႈၼႆႉတႄႉၵေႃႈ တၢင်းၾၢႆႇမေႃယႃၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၵူၼ်းၸိူဝ်းဢၼ်ၵႆႉၵိၼ်လဝ်ႈၵိၼ်ဢႄႇလ်ၵေႃႇႁေႃးၼၼ်ႉ တေၸၢင်ႈပဵၼ် တွင်ႉမၢၼ်းၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈတႄႉၵေႃႈ ၵဵဝ်ႇၵပ်းဝႆႉလွင်ႈႁႅင်းၵၢၼ် လီႁူႉလႄႈလီၾၢင်ႉ ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ၼႆႉ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ်ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇမေႃယႃၶဝ် မႃးပၼ်ၾၢင်ႉဝႃႈ ၵူၼ်းၸိူဝ်းလႆႈၸႂ်ၵိၼ်ဢႄႇလ်ၵေႃႇႁေႃးဝႃႈ သင်ဝႃႈၸိူင်ႉၼႆၼႆႉ တေၸၢင်ႈတိူဝ်ႉၶိုၵ်ႉပၢႆးယူႇလီၸဝ်ႈၵဝ်ႇႁႅင်းႁႅဝ်လႄႈ တေၸၢင်ႈပဵၼ်တွင်ႉမၢၼ်းလႆႈၼႆၼၼ်ႉၶႃႈဢေႃႈ။ တွင်ႉမၢၼ်းဢၼ်ဝႃႈၼၼ်ႉ ၽၢင်ႁၢင်ႈမၼ်းသမ်ႉပဵၼ်ၸိူင်ႉႁိုဝ်ၼႆၼေႃႈ။ မၼ်းတေႁဵတ်းႁႂ်ႈတွင်ႉၵၢႆႇ တွင်ႉပွင် တွင်ႉပိၵ်ႉ ယဝ်ႉၵေႃႈ သႅပ်ႇသႅပ်ႇႁွၼ်ႉႁွၼ်ႉ ၵၢင်ဢူၵ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၼႃႈဢူၵ်းၵၢင်ဢူၵ်းႁဝ်းၶႃႈၼႆႉ မၼ်းတေသႅပ်ႇသႅပ်ႇမႆႈမႆႈ တွင်ႉၶူၼ်ႉၶႆႈႁၢၵ်ႈ တွင်ႉၵၢႆႇၼႆၼေႃႈ။ ပေႃးဝႃႈႁဝ်းၶႃႈဢမ်ႇယႃၼႆ တွင်ႉႁဝ်းၶႃႈၼၼ်ႉၵေႃႈ မၼ်းတေၸၢင်ႈယႂ်ႇမႃးယႂ်ႇမႃးၼေႃႈ။ ယဝ်ႉၵေႃႈ ဢမ်ႇၶႂ်ႈၵိၼ်ၶဝ်ႈၵိၼ်ၼမ်ႉၶႃႈ မိူဝ်ႈတၢင်းၵိၼ်တၢင်းယမ်ႉၸိူင်ႉၼႆၼေႃႈ။ သေလႄႈ မၢင်ပွၵ်ႈၵေႃႈ ပဵၼ်ဝတ်းပဵၼ်ဢၼ် မိူၼ်ၸိူင်ႉဝႃႈ ပဵၼ်ဝတ်းလႄႈ ၸိူင်ႉၼႆၵေႃႈမီးၼႃႇ။ ထႅင်ႈဢၼ်ၼိုင်ႈၵေႃႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်ယၢပ်ႇၶႃႈ။ ထႅင်ႈၶေႃႈၼိုင်ႈၵေႃႈ ၼမ်ႉၼၵ်းတူဝ်ၼႆႉ တေၼမ်မႃး တေၼမ်မႃး တိၵ်းတိၵ်း ႁေလႄႈ တေႁဵတ်းႁႂ်ႈပဵၼ်တူဝ်လိူင် ၸိူင်ႉၼႆပႃးထႅင်ႈၶႃႈၼေႃႈ။ ၼမ်ႉၼၵ်းတူဝ် เพิ่มขึ้น တူဝ်ၼႆႉၵေႃႈ မၼ်းတေၵႆႉၵႆႉပွင်ပွင် ႁေၵေႃႈ ပဵၼ်တူဝ်လိူင်ဝႃႈ သင်ဝႃႈၸိူင်ႉၼႆ ပဵၼ်လႆႈႁဵတ်းၼႆၶႃႈၼႃႇ။ ဢေႃႈ ၵွပ်ႈၼၼ်လႄႈ လီလႆႈၾၢင်ႉဝႆႉႁဵတ်းၼႆဢေႃႈ။ လွၵ်းလၢႆးယူတ်းယႃမၼ်းၼႆႉတႄႉၵေႃႈ သင်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇႁႃမေႃယႃ မၼ်းဢမ်ႇပဵၼ်ႁႅင်း ဢမ်ႇပဵၼ်ၼမ် ပေႃးဝႃႈၼႆၸိုင် တၢင်းၾၢႆႇမေႃယႃၶဝ်ၼၼ်ႉၵေႃႈ တေပၼ်ယႃႈယႃ တေပၼ်ယႃၵိၼ် ၸိူင်ႉၼႆၶႃႈဢေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ လၢႆးယူတ်းယႃထႅင်ႈဢၼ်ၼိုင်ႈတႄႉၵေႃႈ တၢင်းၾၢႆႇမေႃယႃၶဝ် တေၸီႇႁေၵေႃႈ ဢဝ်ၼမ်ႉဢွၵ်ႇမႃးတီႈတွင်ႉႁဝ်းႁဵတ်းၼႆၶႃႈၼႃႇ။ မေႃၶဝ်ၼၼ်ႉၵေႃႈ တေၸႂ်ႉၶဵမ်ၸႂ်ႉႁၢင်ႈႁေၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ၸီႇၶဝ်ႈတီႈတွင်ႉႁေၵေႃႈ ပိူဝ်ႈတႃႇလုတ်ႇဢဝ်ၼမ်ႉမၼ်းဢွၵ်ႇမႃးႁဵတ်းၼႆ။ ဢၼ်ၼႆႉပဵၼ်လွၵ်းလၢႆးထီႉသွင်။ ၵမ်းၼႆႉ လွၵ်းလၢႆးထီႉသွင်ၵေႃႈ ၽႃႇၼၼ်ႉၶႃႈၼေႃႈ ၽႃႇတတ်းၸိူင်ႉၼႆၶႃႈဢေႃႈ ၶႃႈ။ သင်ၸိူင်ႉၼင်ႇဝႃႈ မၼ်းပဵၼ်ႁႅင်းၼႃႇ ၵိၼ်ယႃၵေႃႈဢမ်ႇႁၢႆ ၸီႇဢဝ်ၼမ်ႉမၼ်းဢွၵ်ႇမႃးၵေႃႈဢမ်ႇႁၢႆ လိုၼ်းသုတ်းယဝ်ႉ ဢမ်ႇႁူႉတေလႆႈႁဵတ်းႁိုဝ် သွင်လၢႆးဢမ်ႇႁၢႆၼႆၵေႃႈ မေႃၶဝ်ၵေႃႈ တေၽႃႇပၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွၵ်းလၢႆးမၼ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁဝ်းၶႃႈသမ်ႉတေႁဵတ်းၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈ တေဢမ်ႇပဵၼ်တၢင်းပဵၼ်ဢၼ်ၼႆႉလႃႇ။ ပေႃးဝႃႈၼႆၸိုင်ၼႆ ၶတ်းၸႂ်ငိူင်ႉဝႄႈၶႃႈ ယႃႇပေၵိၼ်လဝ်ႈ ဢႄႇလ်ၵေႃႇႁေႃး တင်းသဵင်ႈတင်းလူင်ၼႆႉ ဢမ်ႇၵိၼ်ဢမ်ႇဝႃႈၶႃႈၼေႃႈ။ ၵူၺ်းၵႃႈဝႃႈ ယႃႇပေၵိၼ်ၼမ်ၼႆၶႃႈ။ ၶတ်းၸႂ်ငိူင်ႉဝႄႈ ၶတ်းၸႂ်လူတ်းယွမ်းၼႆၶႃႈ။ ထီႉသွင်ၼႆၵေႃႈ သမ်ႉယႃႈယႃႁႄႉၵင်ႈၶႃႈၼေႃႈ ဝႆးရတ်ႉတပ်ႉဢၵ်းသဵပ်ႇၶႃႈၼႃႇ တပ်ႉဢၵ်းသဵပ်ႇၼၼ်ႉၶႃႈၼႃႇ ဝႆးရတ်ႉတပ်ႉၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ ႁဝ်းၶႃႈလူဝ်ႇလႆႈပိုၵ်ႉသႃမေႃယႃ ၵိူဝ်းၵုမ်မေႃယႃၶဝ် ၵွၼ်ႇတီႈႁဝ်းၶႃႈတေၵိၼ်ယႃႈယႃသင်သေမဵဝ်းမဵဝ်း ယႃႇပေလႃႈလႄႈၵိၼ်ယႃၼႆၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ႁၢင်ႈဢိတ်းဢွတ်းၵေႃႈ မႃးၵိၼ်ယႃ မႃးလႅမ်ႉယႃ ပေႃးဝႃႈၼႆ ပေႃးဝႃႈၸဝ်ႈၵဝ်ႇၵိၼ်ယႃၵႂႃႇၼမ်ၼမ်ၼႆ မၼ်းတေတိူဝ်ႉၶိုၵ်ႉတေႃႇတပ်ႉတူဝ်ၸဝ်ႈၵဝ်ႇၼႆ ယႃႇပေလိုမ်းၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ တၢင်းမေႃယႃၼႆၵေႃႈ တေလႆႈဝႃႈၸိူင်ႉႁိုဝ် ၶတ်းၸႂ်ငိူင်ႉဝႄႈယႃ မိူၼ်ၸိူင်ႉဝႃႈ မၢင်ၵေႃႉပဵၼ်ၸဵပ်းပဵၼ်ယိၼ်းဢိတ်း သိုဝ်ႉယႃမႃးၵိၼ်ၼႆၼၼ်ႉၶႃႈၼႃႇ ယႃၵႄႈၸဵပ်းၼႆၶႃႈၼေႃႈ ၵႄႈဢၵ်းသဵပ်ႇဝႃႈႁၢင်ႈဝႃႈၸိူင်ႉၼႆၼႆႉ ဢၼ်ၼႆႉၵေႃႈ သတိၶႃႈၼႃႇ ယႃႇပေလႃႈလႄႈၵိၼ်ၶႃႈ။ ပေႃးဝႃႈၵိၼ်ၼႃႇၵိၼ်ၼႃႇၼႆ မၼ်းၸၢင်ႈတိူဝ်ႉတပ်ႉတူဝ်ၸဝ်ႈၵဝ်ႇၼႆၶႃႈ။ ႁေလႄႈ လူတ်းယွမ်းလွင်ႈၵိၼ်ၸဵမ်းၼႆဢေႃႈ ၵိၼ်ၸဵမ်းၼမ်ႉသူမ်ႈၼမ်ႉဝၢၼ် ၸဵမ်းၸဵမ်းၸိူဝ်းၼႆႉၼႆၵေႃႈ ႁႂ်ႈလႆႈငိူင်ႉဝႄႈၼႆၶႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးလူတ်းယွမ်းမၼ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈ ဝႅပ်ႉသၢႆႉၶႃႈၼေႃႈ ဝႅပ်ႉသၢႆႉဢၼ်မီးၸိုဝ်ႈဝႃႈ ဢၼ်ၼႆႉပဵၼ်တီႈႁူင်းယႃၶဝ် ပိူၼ်ႈမႃးလၢတ်ႈၵမ်းလဵဝ်ၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈႁူင်းယႃၽဵတ်ႉၶျဝဵတ်ႉၼႆၶႃႈၼေႃႈ လႆႈပၼ်တၢင်းႁူႉဝႆႉၸိူင်ႉၼင်ႇၼႆၼႆၶႃႈဢေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈလႄႈ ဢူၺ်းၵေႃႉဢူၺ်းသေႇ ၵူၼ်းတီႈဢၼ်ပီႈၼွင်ႉၶႃႈႁၵ်ႉၼၼ်ႉ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈတီႉၺွပ်းသေလႄႈ သူင်ႇမၼ်းၸၢႆး ဢဝ်ႁပ်ႉတၢင်းၽိတ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈ တၢင်းၾၢႆႇၵူတ်ႇထတ်း ၵူၼ်းၶဝ်ႈမိူင်း တီႈသမုတ်ႉသႃၶွၼ်းၶႃႈၼေႃႈ ၵေႃႈလႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လႆႈႁဵတ်းပၼ်ဝွတ်ႈဝႆႉ မိူၼ်ၸိူင်ႉၼင်ႇဝႃႈ ၵႂႃႇလူင်း ၵႂႃႇၵဵပ်း ဢတလၵ်ႉ ၸႂ်ႈဝႃႈ ပိူၼ်ႈႁွင်ႉ ဢတလၵ်ႉ ႁဵတ်းၸိူင်ႉၼႆၼႆၶႃႈၼႃႇ။ ၸဝ်ႈၼႃႈတီႈၶဝ်ၵေႃႈဝႃႈ ႁႂ်ႈၶဵင်ႈၶႅင်ႁႅဝ်လႄႈ ႁႂ်ႈမီးလွင်ႈၵူတ်ႇထတ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ် ႁဵတ်းၵၢၼ်ႁဵတ်းငၢၼ်း ၵဵပ်းဢတလၵ်ႉ လၢႆးၼိဝ်ႉမိုဝ်းဝႃႈသင်ယူႇၼၼ်ႉၼႆၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ မီးၽူႈၸၢႆးၵေႃႉၼိုင်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ မိၼ်းထုၼ်းၼႆၼေႃႈ မိၼ်းထုၼ်း ဢမ်ႇၼၼ်ၵေႃႈ မိၼ်းယုၼ်း ဢႃႇယုလႆႈ 37 ပီ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ မၼ်းၸၢႆးၼၼ်ႉၼႆၵေႃႈ လႆႈမႃးၵဵပ်းဢတလၵ်ႉၶႃႈၼေႃႈ တီႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း သမုတ်ႉသႃၶွၼ်းၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ လႆႈၵူတ်ႇထတ်းၼႃႇ။ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ် ပိူၼ်ႈၸႂ်ႉပိူင် ပၢႆႇဢူဝ်ႇမႅတ်ႉတိၵ်ႉၼႆၶႃႈဢေႃႈ။ ၵေႃႈလႆႈႁူပ်ႉထူပ်းႁၼ်ဝႃႈ မၼ်းၸၢႆးၼႆႉ မီးပိုၼ်းယၢမ်ႈထုၵ်ႇၺႃးတီႉၺွပ်း ၼႂ်းတူဝ်တၢမ်ႇတၢင်းၽိတ်း လၵ်ႉၶူဝ်းၶွင် ႁဵတ်းၼႆဢေႃႈ။ ႁဵတ်းၼႆႁႅဝ်လႄႈ ၸဝ်ႈၼႃႈတီႈၶဝ်ၵေႃႈ လႆႈပၼ်တၢင်းၽိတ်းမၼ်းၼၼ်ႉၶႃႈၼႃႇၼေႃႈ။ ပၼ်တၢင်းၽိတ်းမၼ်းႁေ သင်ႁေ ႁဵတ်းၸိူင်ႉၼႆႁေလႄႈ မၼ်းယဝ်ႉၵေႃႈ သူင်ႇမၼ်းၸၢႆးပွၵ်ႈႁဵတ်းၼႆၶႃႈၼေႃႈ။ ၵမ်းၼႆႉ မၼ်းၸၢႆးၼႆႉၵေႃႈ ၶိုၼ်းၶဝ်ႈမႃးတီႈမိူင်းထႆးသေ ပဵၼ်ၸိုဝ်ႈပဵၼ်သဵင် သင်သင်ႁႅဝ်ၵေႃႈ မႃးႁဵတ်းဝတ်းမႂ်ႇ ဢၼ်ပိူၼ်ႈႁွင်ႉဝႃႈ မႃးလူင်းၸိုဝ်ႈႁဵတ်းဝတ်းမႂ်ႇၼႆၼၼ်ႉၶႃႈၼေႃႈ။ ပေႃးဝႃႈမႃးလူင်းၸိုဝ်ႈႁဵတ်းဝတ်းမႂ်ႇၼႆ လူင်းသဵၼ်ႈၸိုဝ်ႈယဝ်ႉၶႃႈၼေႃႈ ပိူၼ်ႈၵေႃႈတေႁႂ်ႈၵႂႃႇၵူတ်ႇထတ်းပၢႆးယူႇလီ ၵႂႃႇၵဵပ်းဢတလၵ်ႉၼႆၼၼ်ႉၶႃႈ ၵႂႃႇႁဵတ်းဝတ်း မၼ်းတေမီးၶၵ်ႉတွၼ်ႈၶွင်မၼ်းၸႂ်ႈၶႃႈ။ ဢၼ်တီႈပီႈၼွင်ႉၶႃႈ ၵႂႃႇႁဵတ်းဢတလၵ်ႉဢၼ်ဝႃႈၼႆႉယဝ်ႉၶႃႈ ပိူၼ်ႈႁႂ်ႈသၵႅၼ်ႇၼႃႈ သၵႅၼ်ႇတႃ သၵႅၼ်ႇၵေႃႈ ၽိမ်းလၢႆးၼိဝ်ႉမိုဝ်းလႄႈ ၸိူင်ႉၼႆၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇမီးပိုၼ်းဢီႈသင် ယၢမ်ႈႁဵတ်းဢီႈသင်ၼႆ ၸိူင်ႉၼႆၼႆႉ မၼ်းတေဢွၵ်ႇမႃးသဵင်ႈမူတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ယွၼ်းပွင်ႇလႅင်းၶၢဝ်ႇထိုင် ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းၼွၵ်ႈမိူင်း တင်းသဵင်ႈတင်းလၢႆၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလႆႈႁပ်ႉႁူႉလွင်ႈၸိူဝ်းၼႆႉသေ ပေႃးယဝ်ႉၵေႃႈ ပေႃးမီးၵူၼ်းမႃးလၢတ်ႈဝႃႈ ႁဵတ်းလႆႈဢိူဝ်ႈ သင်သင်ဢိူဝ်ႈၼႆၵေႃႈ ႁႂ်ႈဝူၼ်ႉၼမ်ဢိတ်းၼိုင်ႈ ယႃႇပေၵိုင်ႉၵၢင်ႉယုမ်ႇၼၼ်ႉၶႃႈၼႃႇၼေႃႈ။ ႁဵတ်းသင်ၼႆ ပေႃးဝႃႈၸဝ်ႈၵဝ်ႇမီးပိုၼ်းဝႆႉၼႆတႄႉၵေႃႈ ၼႄႉၼွၼ်းဝႃႈ မၼ်းတိုၼ်းတေဢွၵ်ႇမႃးၼၼ်ႉၼႃႇၼေႃႈ ပိုၼ်းၸဝ်ႈၵဝ်ႇႁဵတ်းၽိတ်းဢီႈသင်ဝႆႉၸိူဝ်းၼႆႉၼႆၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ် ၶေႃႈမုၼ်းဢၼ်ၼႆႉၶႃႈလႄႈ ပီႈမႃးတီႈၶၢဝ်ႇသမုတ်ႉသႃၶွၼ်းၼႆႉၶႃႈၼႃႇ။ လွင်ႈၼႆႉၼႆႉ ၶႃႈၵေႃႈၶႂ်ႈမႃးသျႄးၼႄပၼ်ပီႈၼွင်ႉၶႃႈ ႁိုင်ယဝ်ႉၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈႁၼ်တီႈၶူင်ႇႁိူဝ်းမိၼ်ၶႃႈၼေႃႈ ပိူၼ်ႈၸႂ်ႉလၢႆး ပၢႆႇဢူဝ်ႇမႅတ်ႉတိၵ်ႉၼႆႉမႃးၶႃႈၼႃႇ ပိူၼ်ႈၸႂ်ႉလၢႆးသၵႅၼ်ႇၼႃႈ သၵႅၼ်ႇမိုဝ်းႁဵတ်းၼႆ ၵွပ်ႈၼၼ်လႄႈ ပိုၼ်းၸဝ်ႈၵဝ်ႇၼႆႉ ယၢမ်ႈႁဵတ်းၽိတ်းဢီႈသင် ၸိုဝ်ႈၸဝ်ႈၵဝ်ႇဝႃႈႁိုဝ် သင်သင်ၸိူင်ႉႁိုဝ်ၼႆ မၼ်းဢွၵ်ႇမႃးမူတ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ပိူၼ်ႈတေတႅမ်ႈၸိုဝ်ႈတႅမ်ႈသဵင်ဝႆႉႁေ လၢႆးၼိဝ်ႉမိုဝ်းၵေႃႈ ပိူၼ်ႈၽိမ်းၼႂ်းၸေႈၵူၺ်း ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈ မိူဝ်ႈလဵဝ်ပဵၼ်ဢွၼ်ႊလၢႆႊမူတ်းယဝ်ႉၼႆၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇယၢမ်ႈႁဵတ်းၽိတ်းဝႆႉသေ ၸဝ်ႈၵဝ်ႇလူင်းဝတ်းမႂ်ႇၵႂႃႇႁဵတ်းဢတလၵ်ႉ ဢၼ်ဝႃႈၼၼ်ႉၶႃႈ မၼ်းတေဢွၵ်ႇမႃးသဵင်ႈမူတ်းၼႆၶႃႈၼေႃႈ။ ႁေလႄႈ မၢင်ၸိူဝ်းၼႆႉ မီးဝႆႉဝတ်းသွင်ဢၼ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၵၼ်ၼမ်ၼမ် လႆႈၾၢင်ႉၵၼ်ၼၼ်ႉ သျႄးၵႂႃႇၼမ်ၼမ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။